လုၵ်ႈယိင်းသၢဝ်ပိူၼ်ႈႁၵ်ႉႁဝ်း ပေႃႈမႄႈပိူၼ်ႈၽွမ်ႉ ႁဝ်းယႃႇပေၵႂႃႇဢဝ်။ လုၵ်ႈၸၢႆးမၢဝ်ႇပိူၼ်ႈႁၵ်ႉႁဝ်း ပေႃႈမႄႈပိူၼ်ႈၽွမ်ႉ ႁဝ်းယႃႇပေၵႂႃႇဢဝ်။ ပေႃးႁဝ်းၵႂႃႇဢဝ် ၽိတ်းသင်လႃႇ၊ ၽိတ်းၵႃႇမေႇသုၼေႃႈ။ ၸင်ႇဝႃႈ ၵႃႇမေႇသုဝႃႈၼႆႉ ၵႂၢမ်းဝႃႈ ၵႂႃႇၵူတ်ႉဢဝ်မေးပိူၼ်ႈ ၵႂႃႇၵူတ်ႉဢဝ်ၽူဝ်ပိူၼ်ႈ ၸိူင်ႉၼၼ်ၵူၺ်း ဢမ်ႇၸႂ်ႈ။ မိူၼ်ၸိူင်ႉၼင်ႇဝႃႈ ပေႃႈမႄႈပိူၼ်ႈၼႆႉ ၽွမ်ႉ သွင်ႁဝ်းႁႂ်ႈႁၵ်ႉၵၼ်ၼႃႇ ဢလူဝ်း ၶဝ်ၵေႃႈႁၵ်ႉမၼ်း မၼ်းၵေႃႈႁၵ်ႉၵၼ် ဢဝ်တၢင်းႁၵ်ႉၼၼ်ႉလႄႈ တေဢဝ်ၼင်လိၼ်မိူင်းမႃးတႅၵ်ႈ ၵေႃႈဢမ်ႇသုတ်းလႆႈ ႁဝ်းၼႆႉ ၵမ်ႇၽႃႇလူႉလႅဝ်ၵႂႃႇ ၵေႃႈဢမ်ႇသဵင်ႈဝၢႆးလႆႈၼႆယူႇ ၵမ်ႈၽွင်ႈၵေႃႈ ပဵၼ်သင်ဝႃႈ ယႃႈၽဵတ်ႈဢွၵ်ႇမႃး ပဵင်းလင်ၵၢႆႇ ပၢင်တၢႆးဢွၵ်ႇၼွၵ်ႈမႃးသေတႃႉၵေႃႈ တၢင်းႁၵ်ႉၼႆႉ ဢမ်ႇသုတ်းႁူၼ်ႁႂ်ႈၼႆ ၵေႃႈလႆႈႁၵ်ႉၵၼ်ၼႆႉ ယႃႇပေႁၵ်ႉတႄႉႁၵ်ႉတိူဝ်ႉ ႁၵ်ႉမိူဝ်ႈၸႃႉၼႆၵေႃႈ ပေႃးလႆႈၵၼ်မႃး ႁဝ်းလိူဝ်ၼႆႉ ပဵၼ်ပၼ်ဢၽၢၵ်ႇၵၼ်ၼႆႉ ၵၢပ်ႇပွၵ်ႈႁူဝ်ၵၼ်ၼႆႉ တေပႅတ်ႈၵၼ်ၵႂႃႇ ပဵၼ်မႄႈႁၢင်ႉပေႃႈႁၢင်ႉမၢႆးၼႆႉ ႁၼ်တၢင်းၼၼ်ႉၸႃႉ။ မိူဝ်ႈပႆႇလႆႈၵၼ် လႆႈၵဝ်းၵၼ် ဢဝ်ၵၼ်ဢေႃႈ ဢႅပ်ႇႁၵ်ႉၵၼ်တႄႉတႄႉတိူဝ်ႉတိူဝ်ႉ ပေႃးႁၵ်ႉၵၼ်မႃးတႄႉ မၢင်ၵၼ် ပဵၼ်ပၼ်ဢၽၢၵ်ႇၵၼ် ပဵၼ်ပၼ်ၽႃႁိူၼ်းပၢင်ႇၵႂႃႇ ၵွင်ႉလႆႈလုၼ်ႈၽိုၼ်း ၵွင်ႉလႆႈၸၢၵ်ႇထၢၵ်ႇၺႃးၵၼ်ႁႂ်ႈၼႆ မၢင်ၵၼ် မေႃႈၵၼ်ၶႃႈ ပေႃးဢဝ်မေႃႈသုပ်းႁူဝ်ၵၼ်ၵေႃႈ ႁဵတ်းႁိုဝ် ႁဵတ်းၼႆၼႃႇ ၽူဝ်မေးၵၼ် မၢင်ၵၼ်ၼႆ ပေႃးပၼ်ၶီႈပၼ်ၸွင်ႇ ယၢင်ႇသိင်ႇယၢင်ႇသႂ် ဝတ်ႉလႃႇၵၼ်ႁႂ်ႈၼႆ ပေႃးပဵၼ်ၼႆမႃးၼႆ ဢၼ်ၵူၼ်းၸႂ်လႆႈမိူဝ်ႈႁဝ်းဝႃႈ ၶဝ်ႁၵ်ႉတႄႉ ႁဝ်းႁၵ်ႉသူ သူႁၵ်ႉႁဝ်း ဢၼ်ၼၼ်ႉ တေႁႃၶဝ်ၵၼ်ယူႇ ၸွမ်းသူၼ်ၸွမ်းၵိဝ်ႇၼၼ်ႉ ယႃႇပေႁႂ်ႈလႆႈပဵၼ်ၸိူင်ႉၼၼ်ၼႃႇၼႃႇ။ တၢင်းႁၵ်ႉဝႃႈ ႁဝ်းႁၵ်ႉၵႂႃႇ ႁဝ်းၶဝ်မၼ်းႁၵ်ႉတႄႉႁၵ်ႉဝႃႈၼၼ်ႉၼႃႇ ႁဝ်းႁၵ်ႉမဵတ်ႉတႃႇ ဢဝ်မဵတ်ႉတႃႇတြႃးသေလႆႈႁၵ်ႉ မၼ်းၸႂ်ႈၸိူင်ႉၼၼ်ၼႃႇ ၸင်ႇဝႃႈ ၵဝ်းၵၼ်ၼႆၼႃႇ ၵူၼ်းၵဝ်းၼႆႉ မၼ်းၵေႃႈလီၼေႃႈ ပေႃးဝႃႈၵႂႃႇၵဝ်းသၢဝ်ၵႂႃႇဝႃႈၼႆ ၶွင်ၵႂႃႇၵဝ်းဝႆႉလူး ၵႂႃႇၵဝ်းဝႆႉၼႃႇ ၸဝ်ႈၵဝ်ႇမီးဝႃႈမီး ၸဝ်ႈၵဝ်ႇမေႃဝႃႈမေႃ ႁဵတ်းၼႆ ၵႂႃႇၵဝ်းၵၼ် ဢဝ်ၵၼ်သုမ်းမႃး ၸင်ႇဝႃႈၸိူင်ႉၼႆ ပေႃးပဵၼ်ၼၼ်မႃးၼႆ ၵၢၼ်ၵူၼ်းၼႆႉ မၼ်းၶိုၼ်ႈယႂ်ႇမႂ်ႇသုင်ယဝ်ႉၼႆ သီႇလႁဝ်းၼႆႉ ႁဝ်းလူဝ်ႇၵျၢင်ႉၵမ်လီလီငၢမ်းငၢမ်း ၸင်ႇဝႃႈ ႁဝ်းယႃႇပေယႃႉၵဝ်ၵဝ်း ဢဝ်လုၵ်ႈယိင်းပိူၼ်ႈ ပေႃးဝႃႈပေႃႈမႄႈပိူၼ်ႈၽွမ်ႉ ႁဝ်းၵေႃႈၶႂ်ႈယဝ်ႉမႃးႁႃၸိူဝ်းဢၼ်ပေႃႈမႄႈပိူၼ်ႈၽွမ်ႉဢႃႈၼႃႇ။ ၸင်ႇဝႃႈ ၵွပ်ႈၼၼ်လႄႈ ပေႃးဝႃႈလုၵ်ႈၸၢႆးပိူၼ်ႈၽွမ်ႉ ႁဝ်းယႃႇပေၵႂႃႇၵဝ်း ပေႃးဝႃႈဢီႈသင်ၵႂႃႇ ပေႃႈမႄႈပိူၼ်ႈၽွမ်ႉၼႆၵေႃႈ ႁဝ်းယႃႇပေၵႂႃႇၵဝ်း။ ပေႃးဝႃႈႁဝ်းၵႂႃႇၵဝ်းၵေႃႈ ႁဝ်းတေၽိတ်းၵႃႇမေႇသု။ ပေႃးၽိတ်းၵႃႇမေႇသုၼႆၼႆႉ ပေႃးပဵၼ်ၵူၼ်းၸၢႆးၽိတ်းၵႃႇမေႇသုၼႆၵေႃႈ ၸၢင်ႈၵၢႆပဵၼ်ၼၢင်းယိင်းဝႃႈ ၸၢင်ႈပဵၼ်မႃး ၸၢင်ႈၵၢႆပဵၼ်ၼၢင်းယိင်း ၼေႃႈ။ ၸၢင်ႈၵၢႆပဵၼ်ဝူဝ်းမႄႈ ၵႂၢႆးမႄႈ မႃမႄႈ မႅဝ်းမႄႈ သတ်းမႄႈ ၵူၼ်းမႄႈ။ ပေႃးၼၢင်းယိင်းၽိတ်းၵႃႇမေႇသု သတ်းၼၢင်းယိင်းသမ်ႉပူၼ်ႉဝႃႈ ၵၢႆပဵၼ်ၼၢင်းယိင်းယူႇတိၵ်းတိၵ်း။ ၵူၺ်းၵႃႈ ၼၢင်းယိင်းၼၼ်ႉ သမ်ႉၸႂ်ႈဝႃႈ ၼၢင်းယိင်းယူဝ်းယူဝ်း တေၵၢႆပဵၼ်ၼၢင်းယိင်းၸၼ်ႉတႅမ်ႇ ၼႃႇ။ သမ်ႉလႆႈသိမ်ႇတႃႇ ႁဵတ်းသင်ၵေႃႈဢမ်ႇတေႃႇ ၵေႃႇသင်ၵေႃႈဢမ်ႇမၢၼ်ႇ ႁဵတ်းၼႆသေလႄႈ ဢဝ်ပဵၼ်ၵၢၼ်သုၵ်ႉယုင်ႈၵႂႃႇတိၵ်းတိၵ်း တေႁၢင်ႈၸႃႉ တႃႁၢင်ႈၸၼ် ၵႂႃႇၵၢင်ဝၼ်းၵေႃႈ မႃၸွမ်းႁဝ်ႇ ၶဝ်ႈႁႄႈလဝ်ႈၵေႃႈ လူမ်းၸွမ်းထူဝ်း ၵႂႃႇၼႂ်းၽုင်ဝူဝ်း ဝူဝ်းၸွမ်းပတ်ႉ ႁဵတ်းၼႆလႄႈ ဢဝ်ႁဵတ်းသင်ၵေႃႈ ဢမ်ႇထႅမ်လႅပ်ႈၼၼ်ႉၼႃႇ။ ႁႃၽူဝ်ၵေႃႈဢမ်ႇလႆႈ ဢဝ်ပဵၼ်သၢဝ်ၵေႇသၢဝ်ထဝ်ႈၵႂႃႇ ႁဵတ်းၼၼ်ယဝ်ႉလႄႈ ယဝ်ႉၵႂႃႇၼႂ်းၽဝၸူဝ်ႈပၢၼ်ၼႆႉၼႃႇ။ ၵမ်ႈၽွင်ႈ ယင်းဝႃႈ ပီႈၼၢင်းၶဝ် တေၼႃႈႁိူၼ်း ဢႃႇယုၵေႃႈလႆႈ 30 40 ယဝ်ႉၼႆႉ ႁႃတူၺ်း သတ်းၵွၼ်ႇပၼ်ဢွၼ်ႁဝ်းၼႆႉ ဢမ်ႇႁၼ်ၼႄႇ ဝႃႈလႃႈၵေႃႈ ၵႂႃႇတူၵ်းမိူင်းလၢႆး ဢဝ်ႁိုဝ်ဢမ်ႇႁူႉ။ ၵမ်ႈၽွင်ႈၵေႃႈဝႃႈ ဝႃႈလႃႈ သတ်းၵွၼ်ႇပၼ်ဢွၼ်ႁဝ်းၼႆႉ ၶိုၼ်ႈမိူင်းမီးယူႇမိူင်းၽီ ၵေႃႈဢမ်ႇႁူႉ ၼႆၼေႃႈ။ လီယူႇ ပေႃးႁွတ်ႈမိူင်းၽီၼႆတႄႉၵေႃႈ သူႁူႉၶတ်းၸႂ်ၵၼ် ဢီႈၵူႈသူၺ်ႇ မိူဝ်းယူႇၸွမ်းၵၼ်မိူင်းၽီၼၼ်ႉၼႃႇ ၼႆ။ ယႃႉသိၼ်သီႇလႁဝ်းလူႉလႅဝ်ဢႃႈ။ ပေႃးဝႃႈသိၼ်သီႇလႁဝ်းလူႉလႅဝ်ၵေႃႈ မိူၼ်တင်းႁဝ်းတမ်ႁိူဝ်းႁဝ်းပွင်ႇၶိုၼ်းဝႃႈၼႆၼေႃႈ ပဵၼ်သိၼ်ၵႃႇမေႇသု ၼႆ ဢၼ်ၵူၼ်းႁဝ်းၶႂ်ႈၽိတ်းယူႇ။ သင်ဝႃႈၵၢၼ်ၽူဝ်ၵၢၼ်မေးၼႃႇ ႁိူၼ်းတႃယေးၼႆႉ ယႃႇပေမိုင်ႉၶႂ်ႈလႆႈၵၼ်လၢႆလၢႆဝႆႉၼႃႇ။ ပေႃးဝႃႈမိုင်ႉၶႂ်ႈလႆႈၵၼ်လၢႆလၢႆ လေႃးၽတၼ်ႇႁႃႇ ၶႂ်ႈလႆႈၵၼ်လၢႆလၢႆၼႆတႄႉ မၼ်းႁိုင် မိူၼ်ၸိူင်ႉႁဝ်းၸဝ်ႈဝႃႈ မိူဝ်ႈၵႆႈ ဢဝ်ၵၼ်ပူၼ်ႉသေလိူၼ်ၼႆလႄႈ မၢင်ၵၼ်ၽိတ်းၵၼ်ပဵၼ်မႄႈႁၢင်ႉ။ ပေႃးႁၢင်ႉၵႂႃႇၵေႃႈ ယႃႉၸၢတ်ႈပၢၼ်ၵူၼ်း ယႃႉပၢၼ်မၢဝ်ႇပၢၼ်သၢဝ် ယႃႉၽၵ်းၵၢတ်ႇပႅတ်ႈၼၼ်ႉၼႃႇ။ မိူၼ်ၸိူင်ႉၽၵ်းၵၢတ်ႇတၢင်ႇႁဝ်း မုၼ်းႁုၼ်ႈမႂ်မႃးၵူၺ်းယဝ်ႉလႄႈ ႁဝ်းၵေႃႈမုတ်းဢဝ်ၽႃႉပၢတ်ႇပႅတ်ႈႁေ ဢဝ်ႁုၼ်ႈမုၼ်းမႃးထႅင်ႈႁေ ဢဝ်ပဵၼ်ၼၼ်ၵႂႃႇ ယႃႉယၵ်ႉယွတ်ႈၵူၼ်းဝႃႈ ပိူၼ်ႈႁွင်ႉမဵဝ်းၼၼ်ႉၼႃႇ။ ၵွပ်ႈၼၼ်လႄႈ ၸိူဝ်းၼႆႉ ႁဝ်းလူဝ်ႇႁူႉတႄႉတႄႉၼႆ။